မႂ်ႇသုင်ၶႃႈ မႂ်ႇသုင် ပီႈပီႈၼွင်ႉၼွင်ႉ ၽူႈပၼ်ႁႅင်း ၶၢဝ်ႇသၢႆမွၵ်ႇႁွမ် ၵူႈၵေႃႉၶႃႈ။ မိူဝ်ႈၼႆႉၵေႃႈ ပဵၼ်ဝၼ်းထီႉ 5 လိူၼ်ထူၼ်ႈထီႉ 4 ပီ 2025။ ၼႂ်းတွၼ်ႈလၢႆးၵၢၼ်ႁဝ်းၶႃႈ တွၼ်ႈၼႆႉ တေဢဝ်ၼေႃႈ ပီႈၼွင်ႉၶႃႈ မႃးႁပ်ႉထွမ်ႇတူၺ်း ၶၢဝ်ႇငၢဝ်း ၵဵဝ်ႇၵပ်းလူၺ်ႈလွင်ႈဝႃႈ တၢင်းၾၢႆႇ UN ၶဝ် လႆႈႁပ်ႉႁူႉယဝ်ႉဝႃႈ လွင်ႈၸွႆႈထႅမ်ၼႆႉ မၼ်းဢမ်ႇၶဝ်ႈထိုင် ၵူႈပိုၼ်ႉတီႈ ဢၼ်လူဝ်ႇတၢင်းၸွႆႈ ၼႆၼၼ်ႉၶႃႈဢေႃႈ။ မိူဝ်ႈဝၼ်းထီႉ 4 လိူၼ်ထူၼ်ႈထီႉ 4 ပီ 2025 ၼၼ်ႉ ယူႇတီႈႁွင်ႈၵၢၼ်လူင် ၸၢတ်ႈၸိုင်ႈလုမ်ႈၾႃႉ UN ၶႃႈ လႆႈဢွၵ်ႇမႃးလၢတ်ႈဝႃႈ ၶွင်ႇသီႇသိုၵ်းမၢၼ်ႈၶဝ်ၼၼ်ႉ မီးလွင်ႈၵုမ်းၵမ် လႄႈ မီးလွင်ႈႁၢမ်ႈတၢပ်ႈ ၵဵဝ်ႇၵပ်းပႃးလွင်ႈၵၢၼ်ၸွႆႈထႅမ် ၼႂ်းပိုၼ်ႉတီႈ ဢၼ်ၺႃးၽႅၼ်ႇလိၼ်ဝႆ လၢႆတီႈၼႆၶႃႈ။ ၽွင်းၼင်ႇဢၼ်တီႈလၢႆလၢႆၸိုင်ႈမိူင်းၶႃႈၼေႃႈ လႆႈသူင်ႇဢဵၼ်ႁႅင်းၸဝ်ႈၼႃႈတီႈ လႄႈ ၶိူင်ႈၸႂ်ႉၶူဝ်းတိုဝ်း မႃးၸွႆႈထႅမ်ၼၼ်ႉ ၵူၺ်းၵႃႈဝႃႈ ၼႂ်းပိုၼ်ႉတီႈ ဢၼ်လႆႈႁပ်ႉၽွၼ်းတုမ်ႉယွၼ်ႈ ၽႅၼ်ႇလိၼ်ဝႆႁႅင်းၼၼ်ႉသမ်ႉၼႆၼေႃႈ ဢမ်ႇလႆႈႁပ်ႉလွင်ႈၸွႆႈထႅမ် ၼင်ႇၵိုင်ႇငၢမ်ႇ။ မၢင်ပိုၼ်ႉတီႈၵေႃႈ ၽူႈၸွႆႈထႅမ်ၶဝ် ဢမ်ႇၸၢင်ႈၶဝ်ႈထိုင်ၵႂႃႇၸွႆႈထႅမ်လႆႈ ႁဵတ်းၼႆဢေႃႈ။ ၸဝ်ႈၼႃႈတီႈ UN ၶႃႈၼေႃႈ ၵေႃႈလၢတ်ႈဝႃႈ ၶဝ်လႆႈႁပ်ႉရၢႆးငၢၼ်းၼၼ်ႉၶႃႈၼႃႇၼေႃႈ ဝႃႈတၢင်းၾၢႆႇၶွင်ႇသီႇတပ်ႉသိုၵ်းၶဝ်ၼႆႉ မီးလွင်ႈႁႄႉႁၢမ်ႈ မၢင်တီႈမၢင်တွၼ်ႈ ႁဵတ်းၸိူင်ႉၼႆၶႃႈ။ လိူဝ်သေၼၼ်ႉၵေႃႈ ယင်းတိုၵ်ႉမီးလွင်ႈပိုတ်းတိုၵ်းယူႇၼၼ်ႉၼႃႇၼေႃႈ မိူၼ်ၸိူင်ႉၼင်ႇ ဢဝ်ၶိူင်ႈမိၼ်ပွႆႇမၢၵ်ႇႁႃႉ ၸႂ်ႉတရူၼ်းပွႆႇႁႃႉ ယိုဝ်းၵွင်ႈႁႃႉ သင်ႁႃႉ လၢႆၸိူဝ်းၼႆႉ ႁဵတ်းၼႆဢေႃႈ။ ပဵၼ်သမ်ႉဝႃႈ ပဵၼ်ၽႅၼ်ႇလိၼ်ဝႆယဝ်ႉၵေႃႈ ယင်းတိုၵ်ႉမီးလွင်ႈႁဵတ်းသၢင်ႈၸိူင်ႉၼႆယူႇၼႆၶႃႈ။ လိူဝ်သေၼၼ်ႉၵေႃႈ မီးရၢႆးငၢၼ်းဝႃႈ မီးလွင်ႈပိုတ်းတိုၵ်း တီႈဢေႇမၼ်းၼႆႉ မွၵ်ႈ 14 ပွၵ်ႈၼႆၶႃႈဝႃႈ ၼပ်ႉတင်ႈဢဝ် ပိုၼ်ၽၢဝ်ႇၵိုတ်းတိုၵ်းၸူဝ်ႈၶၢဝ်း မိူဝ်ႈဝၼ်းထီႉ 2 လိူၼ်ထူၼ်ႈထီႉ 4 တီႈပူၼ်ႉမႃးၼၼ်ႉ ႁဵတ်းၼႆဢေႃႈ။ ဢေႃႈၶႃႈ ဢွၼ်ၼႃႈၼႆႉ တၢင်းၾၢႆႇမေႃယႃသွင်ၵေႃႉၶႃႈၼေႃႈ ဢၼ်လုၵ်ႉမႃးတီႈဢေႃႉသတြေးလီးယႃးၶႃႈ ဢၼ်ၼႆႉၵေႃႈ ပဵၼ်ၾၢႆႇၸွႆႈၵပ်းသိုပ်ႇၵပ်းသၢၼ် မိူၼ်ၼင်ႇဝႃႈ ငဝ်းလၢႆးၼႂ်းပိုၼ်ႉတီႈ ငဝ်းလၢႆးဢၼ်လူဝ်ႇတၢင်းၸွႆႈထႅမ် ဝႃႈသင်ဝႃႈၸိူဝ်းၼႆႉ ႁဵတ်းၼႆၼၼ်ႉၶႃႈၼႃႇၼေႃႈ။ ၶဝ်ၼႆႉၵေႃႈ လႆႈဝႃႈ မၢင်တီႈမၢင်တီႈၼႆႉ မၼ်းမီးလွင်ႈၶွင်ႉၶမ် မိူၼ်ၼင်ႇဝႃႈ မီးလွင်ႈႁႄႉႁၢမ်ႈၼႃႇၼေႃႈ တၢင်းၾၢႆႇၶွင်ႇသီႇတပ်ႉသိုၵ်းၶဝ်ၵေႃႈ မီးလွင်ႈႁႄႉႁၢမ်ႈလွင်ႈၸွႆႈ မၢင်တီႈမၢင်တွၼ်ႈၼႆႉ ၶဝ်ၵေႃႈလၢတ်ႈၼႄ ၸိူင်ႉၼင်ႇၼႆၼႆၶႃႈ။ ၶဝ်လၢတ်ႈဝႃႈ လွင်ႈၸွႆႈထႅမ်မၢင်တီႈၼေႃႈ ဢမ်ႇၼၼ်ၵေႃႈ ၵမ်ႈပႃႈၼမ်ၵေႃႈ ဝႃႈလႆႈၼႆၶႃႈ ဢမ်ႇလႆႈၶဝ်ႈထိုင် ၵူၼ်းတီႈဢၼ်ပိူၼ်ႈလူဝ်ႇတၢင်းၸွႆႈၵမ်းသိုဝ်ႈ ႁဵတ်းၸိူင်ႉၼႆၼႃႇ။ ဢေႃႈ မၢင်တီႈၵေႃႈ မၼ်းၵေႃႈၶဝ်ႈဢမ်ႇလႆႈ ႁဵတ်းၼႆ ႁဵတ်းၼႆ ဢၼ်ၸွႆႈထႅမ်ၼႆႉ မၼ်းၶဝ်ႈၵႂႃႇၼႂ်းပိုၼ်ႉတီႈ တီႈဢၼ်မိူၼ်ၼင်ႇဝႃႈ ၶွင်ႇသီႇတပ်ႉသိုၵ်းၶဝ်ၵုမ်းၵမ် ယူႇပႃႈတႂ်ႈၵုမ်းၵမ်ၶဝ်ၸိူင်ႉၼႆၵူၺ်း။ မိူၼ်ၸိူင်ႉၼင်ႇဝႃႈ ၼႃႈတီႈမၢင်တီႈမၢင်တီႈ ဢၼ်ယူႇၼႂ်းၼႃႈတီႈ ဢၼ်ၸုမ်းလုၵ်ႉၽိုၼ်ႉၶဝ်ႁႃႉ တီႈၸုမ်းလုၵ်ႉၽိုၼ်ႉၶဝ်ယူႇၼမ်ႁႃႉ လႄႈၸိူင်ႉၼႆၼႆ လွင်ႈၸွႆႈထႅမ်ၵေႃႈ ၶဝ်ႈဢမ်ႇပေႃးထိုင်ၼႆ ၶဝ်တႄႉၵေႃႈလၢတ်ႈဝႃႈႁဵတ်းၼႆၶႃႈ။ ၵဵဝ်ႇၵပ်းပႃးလွင်ႈၼႆႉၶႃႈၼေႃႈ တၢင်းၾၢႆႇၽူႈပွင်ၵၢၼ်လူင် ၸၢတ်ႈၸိုင်ႈလုမ်ႈၾႃႉၼႆႉၵေႃႈ လႆႈဢွၵ်ႇမႃးလၢတ်ႈဝႃႈ ၽႅၼ်ႇလိၼ်ဝႆပွၵ်ႈၵမ်းၼႆႉၼႆႉ မၼ်းပဵၼ်ဢၼ်ယႂ်ႇဢၼ်လူင် ႁဵတ်းႁႂ်ႈၵူၼ်းဝၢၼ်ႈၵူၼ်းမိူင်း လႆႈႁူပ်ႉထူပ်းလွင်ႈတၢင်းတုၵ်ႉတၢင်းယၢပ်ႇ လူဝ်ႇတၢင်းၸွႆႈတႄႉတႄႉဝႃႈဝႃႈ ႁဵတ်းၸိူင်ႉၼႆ။ ၾၢႆႇၼိုင်ႈ တီႈၼႂ်းမိူင်းႁူမ်ႈတုမ်ၵေႃႈ သမ်ႉမီး ပၢင်တိုၵ်းၶႃႈၼေႃႈ ငဝ်းလၢႆးဢမ်ႇၼိမ်ဢမ်ႇသဝ်း မီးပၼ်ႁႃပတိၶၢတ်ႈ တင်းၼမ်တင်းလၢႆၼႆၼေႃႈ။ ၵူၺ်းၵႃႈဝႃႈ ၸိူင်ႉႁိုဝ်ၵေႃႈလီ ဢိင်ၼိူဝ်ၽွင်းတီႈဢၼ်ၵူၼ်းဝၢၼ်ႈၶဝ် ႁူပ်ႉထူပ်းလွင်ႈယၢပ်ႇၽိုတ်ႇ ၵိၼ်းၸႂ်ႁႅင်းယူႇၼႆႉ တၢင်ႇလွင်ႈၼႆႉဝႆႉႁေၵွၼ်ႇႁေလႄႈ ပိုတ်ႇတိုဝ်ႉတၢင်းႁႂ်ႈၵူၼ်းဝၢၼ်ႈၵူၼ်းမိူင်း လႆႈႁပ်ႉလွင်ႈၸွႆႈထႅမ်ၼင်ႇဝႆးၽႆးသေၵမ်း ဝႃႈၼႆၶႃႈဢေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ပဵၼ်တွၼ်ႈၼိုင်ႈၼႆၶႃႈၼေႃႈ လွင်ႈတၢင်းပိူင်ပဵၼ်တီႈၼႂ်းမိူင်းႁူမ်ႈတုမ် ဢၼ်ပဵၼ်ယူႇမီးယူႇမိူဝ်ႈလဵဝ်ၼႆႉၼေႃႈ တၢင်းၾၢႆႇ UN ၶဝ်ၼႆႉၵေႃႈ ပိူၼ်ႈၵေႃႈလႆႈႁပ်ႉႁူႉၵႂႃႇယဝ်ႉ ႁဵတ်းၸိူင်ႉၼႆၶႃႈၼႃႇ။ ၶေႃႈမုၼ်းဢၼ်ၼႆႉၵေႃႈ ၶႃႈလႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇ ရွႆႇတိူဝ်ႇ ဢွၵ်ႇဝႆႉၶႃႈ။ ၸိူင်ႉၼင်ႇဝႃႈၶႃႈၼေႃႈ မိူဝ်ႈလဵဝ်ၼႆႉတႄႉ လွင်ႈသင်သိမ်ႇဝႃႈၼႆၶႃႈၼေႃႈ ပေႃးဝႃႈမၼ်းမီးလွင်ႈတူင်ႉၼိုင် လွင်ႈႁႄႉႁၢမ်ႈဝႃႈသင်ဝႃႈၸိူင်ႉၼႆ မၼ်းၵေႃႈတေပဵၼ်ၶၢဝ်ႇ ပေႃးဝႃႈပဵၼ်ၶၢဝ်ႇၵေႃႈ မၼ်းတေၵႂႃႇၸူးၼွၵ်ႈမိူင်း ၸူးလုမ်ႈၾႃႉၵမ်းလဵဝ် ၵွပ်ႈပိူဝ်ႈဝႃႈ တၢင်းၾၢႆႇၸၢတ်ႈၸိုင်ႈလုမ်ႈၾႃႉၶဝ်ၼႆႉ ပိူၼ်ႈၵေႃႈပၵ်းတႃပႂ်ႉတူၺ်းတႄႉၼႆၶႃႈၼေႃႈ။ ႁဵတ်းလႄႈ ၵမ်းၼႆႉၶႃႈ တေယွၼ်းဢွၼ်ပီႈၼွင်ႉၶႃႈ မႃးထွမ်ႇတူၺ်းၶၢဝ်ႇႁူဝ်ၼႆႉဢိတ်းၼိုင်ႈၶႃႈ။ ဢၼ်ၼႆႉၵေႃႈ မီးလွင်ႈႁႄႉႁၢမ်ႈမိူၼ်ၵၼ်ၼႆၶႃႈဝႃႈၼႃႇ။ ၽူႈၸွႆႈထႅမ်ၵူၼ်းမိူင်းဢိၼ်းတီးယႃး ၵေႃႉဢၼ်မႃးၸွႆႈထႅမ်ၵူၼ်းမိူင်းႁူမ်ႈတုမ် ဢၼ်ထူပ်းၽေးသၽႃႇဝၽႅၼ်ႇလိၼ်ဝႆ တီႈၼႂ်းမိူင်းႁူမ်ႈတုမ်ၼၼ်ႉ တၢင်ႇဝႆႉလွင်ႈတၢင်းမၼ်း ၼိူဝ်သိုဝ်ႇတူင်ႇဝူင်းမၼ်းဝႃႈ ၵဵဝ်ႇၵပ်းလူၺ်ႈလွင်ႈၵၢၼ်ၸွႆႈထႅမ်ၵူၼ်းမိူင်းႁူမ်ႈတုမ် ထူပ်းၽေးၽႅၼ်ႇလိၼ်ဝႆၼႆႉသေၵေႃႈ လႆႈႁၼ်သိုၵ်းမၢၼ်ႈၶဝ် ဢမ်ႇမီးၸႂ်ဢီးလူၵူၼ်းမိူင်း မီးလွင်ႈႁႄႉႁၢမ်ႈတၢပ်ႈ ၵုမ်းၵမ်ၼိူဝ်ၵၢၼ်ၸွႆႈထႅမ်ႁႅင်းလႄႈ တေၶိုၼ်းပွၵ်ႈမိူဝ်းၶိုၼ်းယဝ်ႉဝႃႈ ႁဵတ်းၸိူင်ႉၼႆ။ ပေႃးယဝ်ႉၵေႃႈ မၼ်းၸၢႆးတႅမ်ႈၼႄထႅင်ႈဝႃႈ ယွၼ်ႉဢမ်ႇလႆႈၸႂ်လွင်ႈတၢင်းႁဵတ်းသၢင်ႈမၢၼ်ႈၶဝ်လႄႈ တေဢမ်ႇသိုပ်ႇၸွႆႈထႅမ်ယဝ်ႉသေ တေၶိုၼ်းပွၵ်ႈမိူဝ်းယဝ်ႉ ဢၼ်လႆႈပွႆႇပႅတ်ႈၵူၼ်းမိူင်းႁူမ်ႈတုမ် ႁၢမ်းလွင်ႈၸွႆႈထႅမ်လႄႈ တူဝ်ၶၢပ်ႈတူဝ်ၵူၼ်းမိူင်း ဢၼ်လု သေၵေႃႈ ၶမ်ဝႆႉယူႇတႂ်ႈ လွင်ႈလူႉသုမ်း ႁိူၼ်းၵူၼ်ႇပင်းၸိူဝ်းၼၼ်ႉၵေႃႈ ပဵၼ်ဢၼ်ၸႂ်ဢမ်ႇလီၸွမ်းတႄႉတႄႉ။ ဝၢႆးသေၽႅၼ်ႇလိၼ်ဝႆ တီႈၼႂ်းမိူင်းႁူမ်ႈတုမ်ယဝ်ႉ ၵူၼ်းမိူင်းႁူမ်ႈတုမ် လႆႈထူပ်းၽေး ဢၼ်ႁၢဝ်ႈႁႅင်းသေပိူၼ်ႈၼၼ်ႉၵေႃႈ မၼ်းၸၢႆးလႆႈလတ်းၶၢမ်ႈမႃး ၸွႆႈမႃး ၵူၺ်းၵႃႈဝႃႈ ယွၼ်ႉပၢၵ်ႇၵွင်ႈသိုၵ်းမၢၼ်ႈၶဝ်သေယဝ်ႉ ဢမ်ႇၸၢင်ႈႁဵတ်းၸိူင်ႉႁိုဝ် လိူဝ်သေၼင်ႈတူၺ်းၵေႃႈမီးၼႆၶႃႈဝႃႈ။ ၽွင်းမၼ်းၸၢႆး ၶႂ်ႈၵႂႃႇၸွႆႈထႅမ် တၢင်းတိူင်းၸႄႈၵႅင်း ဢၼ်လႆႈထူပ်းၽေး ၽႅၼ်ႇလိၼ်ဝႆႁၢဝ်ႈႁႅင်းသေပိူၼ်ႈၼၼ်ႉၵေႃႈ ဢမ်ႇမီးလွင်ႈတၢင်းသင်သေ သိုၵ်းမၢၼ်ႈၶဝ်ၼႆႉ ႁႄႉႁၢမ်ႈဢမ်ႇပၼ်ၵႂႃႇ ႁႂ်ႈယူႇဝႆႉတီႈဝဵင်းလိူဝ်ႇၵူၺ်းလႄႈ လွင်ႈႁဵတ်းသၢင်ႈၶဝ်ၼႆႉ ပဵၼ်လွင်ႈတၢင်းႁဵတ်းသၢင်ႈ ဢၼ်ၼႃႈလီဢၢႆတႄႉတႄႉ။ ပေႃးယဝ်ႉၵေႃႈ ဢၼ်လႆႈၸွႆႈထႅမ်ယူႇတီႈဝဵင်းလိူဝ်ႇၼၼ်ႉၵေႃႈ လႆႈၸွႆႈထႅမ်ၶဝ်ႈၼမ်ႉတၢင်းၵိၼ် တီႈၵူၼ်းမိူင်းၶဝ်ဢိတ်းဢွတ်း ၸိူင်ႉၼၼ်ၵူၺ်း။ ယွၼ်ႉၵူၼ်းမိူင်းႁူမ်ႈတုမ် ထုၵ်ႇမၵ်းတတ်း ပႅတ်ႈၵၢၼ်ၵပ်းသိုပ်ႇတၢင်းၼွၵ်ႈမိူင်းလႄႈ ၶဝ်တေဢမ်ႇၸၢင်ႈပိုၼ်ၽႄႈၼႄ လွင်ႈဢၼ်ၶဝ်လႆႈထူပ်း လႆႈယၢပ်ႇ လႆႈၸဵပ်း လႆႈသႅပ်ႇဝႆႉၸိူဝ်းၼၼ်ႉၼႆၶႃႈဢေႃႈ။ မၼ်းၸၢႆးပၼ်တၢင်းႁၼ်ထိုင် ၸုမ်းဢၼ်တေၶႂ်ႈမႃးၸွႆႈထႅမ်မိူင်းႁူမ်ႈတုမ်ၼၼ်ႉဝႃႈ ႁႂ်ႈၶဝ်ႈၸွႆႈထႅမ်ထိုင်တီႈၼႂ်းတိူင်းၸႄႈၵႅင်း ဝဵင်း တိူင်းၼေႇပျီႇတေႃႇ တိူင်းပႃႇၵိူဝ်ႇ ပၵူဝ်း မၼ်းတလေး တိူင်းမၼ်းတလေး လႄႈ မိူင်းတႆး ၶဝ်ၸိူဝ်းၼႆႉ မီးလွင်ႈလူႉသုမ်းၼမ်လိူဝ်သေပိူၼ်ႈ သမ်ႉလႆႈလွင်ႈၸွႆႈထႅမ်ဢေႇမၢင်လိူဝ်သေပိူၼ်ႈၼႆၶႃႈဢေႃႈ။ မၼ်းၸၢႆးသိုပ်ႇလၢတ်ႈထႅင်ႈဝႃႈ ယူႇတီႈတူဝ်မၼ်းသေၵေႃႈ ဢမ်ႇႁူႉတေလႆႈႁဵတ်းသၢင်ႈ ၼႃႈၵၢၼ်ၸွႆႈထႅမ်ၵူၼ်းမိူင်း တႂ်ႈလွင်ႈၵုမ်းၵမ်သိုၵ်းမၢၼ်ႈၸိူင်ႉႁိုဝ်ယဝ်ႉလႄႈ မိူဝ်ႈမႃးၸွႆႈထႅမ်ၼၼ်ႉ မႃးဝၼ်းထီႉ 31 ထိုင်မႃးဝၼ်းထီႉ 3 လိူၼ်ထူၼ်ႈ 4 ၵေႃႈ တေၶိုၼ်းပွၵ်ႈမိူဝ်းယဝ်ႉ ႁဵတ်းၸိူင်ႉၼႆၶႃႈဢေႃႈ။ လိူဝ်သေၼၼ်ႉ မၼ်းၸၢႆးယွၼ်းသူးပၼ်ဝႃႈ ဢၼ်ယၢမ်ႈႁူႉၸၵ်းၵၼ်မႃး မိူင်းႁူမ်ႈတုမ်မျၢၼ်ႇမႃႇ ပဵၼ်ယွင်ႈၶဝ်ႈလူင် ၵုၼ်ဢေးသျႃး ဢၼ်ဝႃႈၼၼ်ႉ ယၢမ်းလဵဝ် ၵွင်ႈၵၢင်ႇလႄႈ ငိုၼ်းတွင်း ဢၼ်လႆႈမႃးၸွမ်းလွင်ႈဢမ်ႇၶဝ်ႈၶၢင် ၶႂၢင်တြႃးၼၼ်ႉ ပၼ်ႇၵၢၼ်ဝၢၼ်ႈမိူင်းၵူၺ်းယဝ်ႉလႄႈ ယွၼ်းသူးပၼ်ႁႂ်ႈမီးဢဵၼ်ႁႅင်းၶိုၼ်း ပွၵ်ႈတင်ႈဝၢၼ်ႈမိူင်းၶိုၼ်းသေ ဝၢၼ်ႈမိူင်းဢၼ်ယၢမ်ႈႁိူဝ်ႈႁိူင်းႁၢင်ႈလီၼၼ်ႉၵေႃႈ ႁႂ်ႈၶိုၼ်းၸဵဝ်းလႆႈၶိုၼ်းဝႆးဝႆးသေၵမ်းၼႆၶႃႈဢေႃႈ။ ဢေႃႈၶႃႈ မၼ်းၸၢႆးၼႆႉ ပဵၼ်ၽူႈၵေႃႇတင်ႈၸုမ်းၸွႆႈထႅမ်တူင်ႇဝူင်းၵူၼ်း ၵၢၼ်လူႇၼိူဝ်ႉလိူတ်ႈ ဢမ်ႇဢဝ်ၼမ်ႉတွၼ်းၼမ်ႉမျၢတ်ႈသင် ၼႂ်းမိူင်းဢိၼ်းတီးယႃးသေယဝ်ႉ ၵူၺ်းဢမ်ႇၵႃး ပဵၼ်ပႃးၽူႈၸွႆႈထႅမ် ၵၢၼ်တူင်ႇၵူၼ်းတႄႉတႄႉၼႆၶႃႈဢေႃႈ။ ဢေႃႈၶႃႈ ၶေႃႈမုၼ်းဢၼ်ၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇငၢဝ်းႁၢင်ႈသဵင်တႆး ဢၼ်ပိၼ်ႇတႅမ်ႈဝႆႉတၢင်းၾၢႆႇတႆးၼႆၶႃႈ။ ပီႈၼွင်ႉၶႃႈ ထွမ်ႇၶၢဝ်ႇငၢဝ်းႁူဝ်ၼႆႉယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈၶႃႈ ၼေႃႈ။ မၼ်းၸၢႆးၼႆႉၵေႃႈ လႆႈတႅမ်ႈတၢင်ႇၶႃႈၼေႃႈ ၵေႃႈလႆႈႁၼ်ပိူၼ်ႈမႃးသျႄး ယဝ်ႉၵေႃႈ ပၼ်တၢင်းႁၼ်ထိုင်တင်းၼမ် ႁဵတ်းၼႆၼၼ်ႉၼႃႇၼေႃႈ ငဝ်းလၢႆးမၼ်းပဵၼ်ၼႆ ပဵၼ်ၼႆ ပဵၼ်ႁိုဝ် ပဵၼ်ႁိုဝ် ၸိူင်ႉၼႆၼၼ်ႉၶႃႈဢေႃႈ။ ဢေႃႈၶႃႈ ယိၼ်းၸူမ်းၵူႈၵေႃႉတီႈႁပ်ႉထွမ်ႇပၼ်ႁႅင်း ယွၼ်းႁႂ်ႈယူႇလီၵိၼ်ဝၢၼ် ႁႂ်ႈလွတ်ႈၽေးၵၼ်ၶႃႈ။ မႂ်ႇသုင်ၶႃႈ။